ပိုၼ်းဢၢႆႈလၢင်ႇၵူၺ်းသႆး။ လွင်ႈပဵၼ်မႃးပိုၼ်းဢၢႆႈလၢင်ႇၵူၺ်းသႆးၼၼ်ႉ ၸဵမ်မိူဝ်ႈပၢၼ်ၶုၼ်ႁေႃၶမ်းထႆးပႃးထီႉသီႇသေ လႆႈတၢႆၵႂႃႇမိူဝ်ႈပၢၼ်ၶုၼ်ႁေႃၶမ်းပႃးထီႉႁႃႈ။ တီႈပွင်ႇပဵၼ်မႃးဢၢႆႈလၢင်ႇၵူၺ်းသႆးၼၼ်ႉ မၼ်းၵႆႉလႄႇႁႃလၵ်ႉၵိၼ်သတ်းၵူၼ်းဝၢၼ်ႈၵူၼ်းသူၼ်ၶဝ်။ သတ်းၵူၼ်းဝၢၼ်ႈၸိူဝ်းၼၼ်ႉသမ်ႉပေႃးမူၺ်ႉ။ ဝၢႆးၼၼ်ႉမႃး ႁဵတ်းႁႂ်ႈမၼ်းဢမ်ႇမီးတၢင်းၵိၼ်တႃႇတေၵိၼ်ထႅင်ႈ။ မၼ်းၸင်ႇၵႆႉၵႆႉလႄႇႁႃၵိၼ်ၵူၼ်းၵႂႃႇမႃးၼႂ်းႁွင်ႈၼမ်ႉၼၼ်ႉ။ ပေႃးမၼ်းတေၵိၼ်ၵူၼ်း မၼ်းၸင်ႇၵႆႉဢဝ်ၵွၵ်းႁူဝ်မၼ်းတွၵ်ႇသႂ်ႇႁိူဝ်းၵူၼ်းဢၼ်ၵႆႉၵႂႃႇမႃးၼၼ်ႉသေ ၵိၼ်ပႅတ်ႈ။ ႁဵတ်းႁႂ်ႈႁူဝ်မၼ်းလွၵ်ႇမီးႁွႆးလၢင်ႇ လႄႈၸင်ႇလႆႈၸိုဝ်ႈဝႃႈဢၢႆႈလၢင်ႇ။ ဢၢႆႈလၢင်ႇလႆႈႁႃၵိၼ်ယူႇၸွမ်းၽင်ႇမႄႈၼမ်ႉၵူၺ်းသႆး ဢၼ်မီးၼႂ်းၸႄႈဝဵင်းၼၶွၼ်းသဝၼ် တီႈမႄႈၼမ်ႉၼၢၼ်ႉလႄႈမႄႈၼမ်ႉယူမ်း ၸၢပ်ႈၵၼ်ဝႆႉၼၼ်ႉ။ ၵူၼ်းဝၢၼ်ႈဢုပ်ႇလိုဝ်းၵၼ်ဝႃႈ မၼ်းတူဝ်ယႂ်ႇလႄႈယၢဝ်းတႄႉယၢဝ်းဝႃႈ။ ပိုၼ်းမၼ်းမီးယူႇဝႃႈ ဢၢႆႈလၢင်ႇၵူၺ်းသႆးၼၼ်ႉ လႆႈလုၵ်ႉတီႈၸၢႆးၼုမ်ႇၵေႃႉၼိုင်ႈသေ တႄႇပဵၼ်မႃး။ ၸိုဝ်ႈမၼ်းၸၢႆးႁွင်ႉဝိသဵၼ်း။ ဝိသဵၼ်းပဵၼ်ၵပ်းပီႇၵျွင်းမုၼ်ၸဝ်ႈ။ မၼ်းၸၢႆးၼႆႉယၢမ်ႈႁဵၼ်းၵႃႇထႃႇဢႃၶူမ်းမႃးသေ သမ်ႉပေႃးလၢႆႈႁၢင်ႈမၼ်းပဵၼ်တူဝ်သတ်းၵေႃႈလႆႈ။ ယူႇမႃးဝၼ်းၼိုင်ႈ ဝိသဵၼ်းသမ်ႉၵႂႃႇလၵ်ႉၵႄႈၶေႃးလႄႈသပႃး လႄႈပဵၼ်လုၵ်ႈပူႇၵျွင်း။ ပူႇၵျွင်းဝူၼ်ႉဝႃႈ ဝိသဵၼ်းဢမ်ႇၵိုင်ႇၵၼ်တင်းလုၵ်ႈသၢဝ်မၼ်း။ ဝိသဵၼ်းပဵၼ်ၵပ်းပီႇၵျွင်းၵူၺ်း သမ်ႉပၢႆလိူဝ်ဢမ်ႇမီးႁိူၼ်းယေးယူႇထႅင်ႈ။ ပူႇၵျွင်းၸင်ႇဢမ်ႇႁၼ်လီၸွမ်း။ ဝိသဵၼ်းလႄႈသပႃးၸင်ႇတတ်းသိၼ်ၸႂ် ပႃးၵၼ်လၵ်ႉပၢႆႈ။ မိူဝ်ႈပၢႆႈၵႂႃႇႁွတ်ႈထိုင်ၽင်ႇၼမ်ႉၵူၺ်းသႆးၼၼ်ႉ ၶႃသွင်ၵေႃႉဢမ်ႇၸၢင်ႈၶၢမ်ႈၼမ်ႉၵႂႃႇလႆႈ။ ယွၼ်ႉမႄႈၼမ်ႉယႂ်ႇလႄႈၸႅဝ်ႈႁႅင်း ဢမ်ႇႁူႉတေၶၢမ်ႈၵႂႃႇၸိူင်ႉႁိုဝ်။ ဝိသဵၼ်းၸင်ႇၶုၼ်ႇထၢမ်တီႈသပႃးဝႃႈ ၸွင်ႇသပႃးၵူဝ်ငိူၵ်ႈႁႃႉ။ သပႃးတွပ်ႇမၼ်းဝႃႈ ၵူဝ်ဢေႃႈ။ ဝိသဵၼ်းၸင်ႇဝူၼ်ႉၵၢင်သေ လၢတ်ႈဝႃႈ ႁဝ်းဝူၼ်ႉဝႃႈ ႁဝ်းတေပၢႆႈၵႂႃႇၸွမ်းၵၼ်ဢမ်ႇလႆႈယဝ်ႉ။ ၵမ်းၼၼ်ႉ သပႃးတီႈလႆႈငိၼ်းၸိူင်ႉၼၼ် ၸင်ႇၶိုၼ်းႁုၼ်ၶိုၼ်းၵႂၢမ်းလၢတ်ႈသေ လၢတ်ႈဢွၵ်ႇမႃးဝႃႈ ဢမ်ႇၵူဝ်။ ဝိသဵၼ်းတီႈလႆႈငိၼ်းၸိူင်ႉၼၼ် ၸင်ႇယိပ်းဢဝ်ၼမ်ႉမုၼ်း ဢၼ်မီးၼႂ်းထူင်မၼ်းၼၼ်ႉၶိုၼ်ႈမႃးသေ မုၼ်းၵႂႃႇထႃႇသႂ်ႇၼႂ်းၼမ်ႉမုၼ်းယဝ်ႉ ပၼ်သပႃးၵေႃႉယိပ်းဢဝ်ဝႆႉ။ ဝိသဵၼ်းလၢတ်ႈတီႈသပႃးဝႃႈ မၼ်းတေလၢႆႈႁၢင်ႈပဵၼ်ငိူၵ်ႈသေ ႁႂ်ႈသပႃးယဵပ်ႇၵႂႃႇၼိူဝ်ၵွင်းလင်မၼ်း။ မိူဝ်ႈၵႂႃႇထိုင်ၽင်ႇပုၼ်ႉယဝ်ႉ ႁႂ်ႈသပႃးၶိုၼ်းဢဝ်ၼမ်ႉမုၼ်းၼၼ်ႉႁူတ်းပၼ်ငိူၵ်ႈ မၼ်းၸင်ႇတေလၢႆႈႁၢင်ႈပဵၼ်ၵူၼ်းလႆႈၶိုၼ်း။ ဝိသဵၼ်းလၢတ်ႈၼႄသပႃးယဝ်ႉသေ မၼ်းၸင်ႇႁွမ်းမိုဝ်းသေမုၼ်းၵႃႇထႃႇ လၢႆႈႁၢင်ႈပဵၼ်ငိူၵ်ႈယၵ်ႉလူင်တူဝ်ၼိုင်ႈ။ ၵူၺ်းၵႃႈသပႃးတႄႉ မိူဝ်ႈလႆႈႁၼ်ငိူၵ်ႈယၵ်ႉတူဝ်ၼၼ်ႉယဝ်ႉၵေႃႈ လႆႈတူၵ်းၸႂ်ႁႅင်းသေ ဢဝ်ၼမ်ႉမုၼ်းၼၼ်ႉႁႄႉပႅတ်ႈ။ သပႃးလႆႈလႅၼ်ႈပၢႆႈပႅတ်ႈမၼ်း။ ဝိသဵၼ်းတီႈလၢႆႈႁၢင်ႈပဵၼ်ငိူၵ်ႈ မိူဝ်ႈႁၼ်ၸိူင်ႉၼၼ်ယဝ်ႉ လႆႈၸႂ်လမ်လႄႈၸင်းၼိူဝ်တီႈသပႃးတႄႉတႄႉ။ မိူဝ်ႈဢဝ်ၼမ်ႉမုၼ်းၼၼ်ႉႁႄႉပႅတ်ႈ ႁဵတ်းႁႂ်ႈမၼ်းဢမ်ႇၸၢင်ႈလၢႆႈႁၢင်ႈပဵၼ်ၵူၼ်းလႆႈၶိုၼ်း။ ၼပ်ႉတင်ႈတႄႇၼၼ်ႉမႃး ဢၢႆႈလၢင်ႇၵူၺ်းသႆး လႆႈႁႃၵိၼ်ၵူၼ်းပေႃးၸွတ်ႇၵႂႃႇမူတ်း။ ပေႃးႁၼ်ပဵၼ်ၽူႈယိင်းသမ်ႉ တီႈမႃးဢၢပ်ႇၼမ်ႉမၼ်းၶႅၼ်းၸင်း လႄႈပဵၼ်ပိုၼ်းတီႈသိုပ်ႇဢုပ်ႇၵၼ်မႃး မၼ်းၸင်ႇလႆႈတၢႆယွၼ်ႉၸဝ်ႈႁိူဝ်းၵေႃႉၼိုင်ႈၼႆ။ ယွၼ်ႉမၼ်းၵႂႃႇလၵ်ႉၵိၼ်လုၵ်ႈသၢဝ်ၸဝ်ႈႁိူဝ်းၵေႃႉၼၼ်ႉ။ ၸဝ်ႈႁိူဝ်းတီႈႁူႉဝႃႈလုၵ်ႈသၢဝ်ႁၢႆတူဝ်ၵႂႃႇ ၸင်ႇဝူၼ်ႉဝႃႈပဵၼ်ႁွႆးမိုဝ်းဢၢႆႈလၢင်ႇၵူၺ်းသႆး ၸင်ႇသင်ႇႁႂ်ႈလုၵ်ႈၼွင်ႉမၼ်း ႁဵတ်းပဵၼ်ယိူဝ်ႇယွၵ်ႇငိူၵ်ႈတူဝ်ၼၼ်ႉသေ ၵမ်းၼၼ်ႉ ငိူၵ်ႈတူဝ်ၼၼ်ႉၵေႃႈ ပေႃႇဢွၵ်ႇမႃးၸူးၶဝ်။ ငိူၵ်ႈပေႃႇမႃးတၢင်းၼႃႈၶဝ်ယဝ်ႉ ၶဝ်ၸင်ႇၸႂ်ႉမႆႉလႅမ်ပၵ်းသႂ်ႇႁူဝ်ဢၢႆႈလၢင်ႇၵူၺ်းသႆး။ ဢၢႆႈလၢင်ႇၵူၺ်းသႆး ၸင်ႇလမ်ႁူဝ်မၼ်းလူင်းၵႂႃႇၼႂ်းၼမ်ႉသေ ႁၢႆၵႂႃႇ။ မၼ်းလႆႈလၵ်ႉၵႂႃႇသွၼ်ႉတူဝ်မၼ်းဝႆႉ တီႈဝင်းတႃႈၵေႃး။ ၸဝ်ႈႁိူဝ်းလႄႈ လုၵ်ႈၼွင်ႉမၼ်းၵေႃႈ လႆႈၸွမ်းၶႂ်ႈႁွႆးမၼ်းမႃး။ မိူဝ်ႈမႃးႁၼ်ဢၢႆႈလၢင်ႇၵူၺ်းသႆးၼွၼ်းယူႇၼၼ်ႉ လႆႈဢဝ်ၵွင်ႈယိုဝ်းသႂ်ႇမၼ်းသေ တၢႆၵႂႃႇတီႈၼၼ်ႈၵမ်းလဵဝ်။ ၶဝ်လႆႈၽႃႇတူၺ်းတွင်ႉမၼ်းသေ လႆႈႁၼ်မႅၼ်ႈၵႅဝ်ႈသႅင်ငိုၼ်းၶမ်းတင်းၼမ်။ ၶဝ်ၸင်ႇဝူၼ်ႉဝႃႈ ဢၢႆႈလၢင်ႇၵူၺ်းသႆးတူဝ်ၼႆႉ မၼ်းယၢမ်ႈၵိၼ်ၵူၼ်းမႃးၼပ်ႉဢမ်ႇလႆႈယဝ်ႉၼႆ။ ပိုၼ်းဢၢႆႈလၢင်ႇၵူၺ်းၶျႆး ၵေႃႈသုတ်းယဝ်ႉၵႂႃႇတီႈၼႆႈၶႃႈ။